မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 8 လိူၼ်ထူၼ်ႈ 8 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ မႃးတူၺ်းၶၢဝ်ႇဝၢၼ်ႈၵၢၼ်မိူင်း ၵဵဝ်ႇၶွင်ႈလွင်ႈၶၢဝ်ႇၼွၵ်ႈမိူင်းၶႃႈၼေႃႈ။ ဢွၼ်တၢင်းသုတ်းၼႆႉၵေႃႈ တေဢွၼ်ပီႈၼွင်ႉၶဝ် မႃးတူၺ်းၶၢဝ်ႇ တၢင်းၵဝ်းလီၼိူဝ် လႄႈ တၢင်းၵျပၢၼ်ႇ လႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ် ယွၼ်ႉသင်လႄႈ ပၢင်တိုၵ်း ဢမေႇရိၵၢၼ်ႇ လႄႈ ဢီႇရၢၼ်ႇ သမ်ႉပႆႇယဝ်ႉလူင်းလႆႈလီလီ သမ်ႉတေလၢမ်းမႃး တၢင်းၵျပၢၼ်ႇ လႄႈ ၵဝ်းလီၼိူဝ်ယဝ်ႉလႃႇၼႆ။ ပၢင်တိုၵ်းတႄႉၵေႃႈ ပႆႇပဵၼ်ၼင်ႇၵဝ်ႇၶႃႈၼေႃႈ၊ ၵူၺ်းၵႃႈ မၼ်းပဵၼ်ဢၼ်လႆႈၶဵင်ႈၶႅင်ၵၢၼ်သိုၵ်းၵၼ် ယွၼ်ႉပိူဝ်ႈ ၶိမ်ယူဝ်ႇၸွင်ႇ ဢၼ်ပဵၼ်ၼွင်ႉသၢဝ် ၽူႈၼမ်းသုင်သုတ်း ၶွင်ၵဝ်းလီၼိူဝ်ၼေႃႈ၊ ဢၼ်ပဵၼ်ၶိမ်ၸွင်ႇဢုၼ်ႇၶႃႈၼေႃႈ၊ ပဵၼ်ၼွင်ႉသၢဝ်ၶွင်ၶိမ်ၸွင်ႇဢုၼ်ႇ ဢွၵ်ႇမႃးပိုၼ်ၽၢဝ်ႇဝႃႈ တႃႇတေၸႂ်ႉႁႅင်းသိုၵ်း တေႃႇၵျပၢၼ်ႇၼၼ်ႉ ၽွမ်ႉၵူႈမိူဝ်ႈၵူႈယၢမ်း၊ ယွၼ်ႉပိူဝ်ႈၵျပၢၼ်ႇၼၼ်ႉ မီးၽႅၼ်တႃႇတေလုၵ်ႉလၢမ်းၵဝ်းလီၼိူဝ်။ ဢၼ်ၼႆႉၵေႃႈ ပဵၼ်ၶိမ်ယူဝ်ႇၸွင်ႇၶႃႈၼေႃႈ ဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ ႁဵတ်းသင်လႄႈ ၶိမ်ယူဝ်ႇၸွင်ႇ ဢွၵ်ႇမႃးပိုၼ်ၽၢဝ်ႇဝႃႈ တေၸႂ်ႉႁႅင်းသိုၵ်း တေႃႇၵျပၢၼ်ႇလႃႇၼႆ ယွၼ်ႉပိူဝ်ႈ ၸွမ်ၽွင်းလူင် သၼႃႇဢေႇ ထၶၢႆးသီႇ ၽူႈၼမ်းမိူင်းၵျပၢၼ်ႇၼၼ်ႉ လႆႈႁူမ်ႈၵၼ်တင်း ဢမေႇရိၵၢၼ်ႇသေလႄႈ ၽိုၵ်းပၢင်တိုၵ်းၶႃႈၼေႃႈ။ တီႈႁူမ်ႈၵၼ်ၽိုၵ်းပၢင်တိုၵ်းၼႆႉၵေႃႈ သမ်ႉမႃးယိုဝ်း ၵဵဝ်ႇၵပ်းလွင်ႈ ขีปนาวุธ โทมาฮอว์ก ၼၼ်ႉၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ၶိမ်ယူဝ်ႇၸွင်ႇ သမ်ႉဝႃႈ ဢၼ်ပဵၼ်ၶိမ်ယူဝ်ႇၸွင်ႇ ဢၼ်ပဵၼ်ၼွင်ႉသၢဝ် ၶွင်ၽူႈၼမ်းၵဝ်းလီၼိူဝ်ၼႆႉၶႃႈၼေႃႈ၊ သမ်ႉဝႃႈ ၵျပၢၼ်ႇၼႆႉ ဢမ်ႇၸႂ်ႈတပ်ႉသိုၵ်း ဢၼ်ၵႅတ်ႇၶႄတူဝ်ၵဝ်ႇၵူၺ်းယဝ်ႉ၊ မၼ်းတေပဵၼ်တပ်ႉသိုၵ်း ဢၼ်လုၵ်ႉလၢမ်းပိူၼ်ႈ မိူၼ်ၸိူင်ႉၼင်ႇ မိူဝ်ႈပၢၼ်ၵျပၢၼ်ႇ ၵူႈပွၵ်ႈယဝ်ႉၼႆ။ ဢၼ်ၼႆႉ မၼ်းၸၢင်ႈပဵၼ်ၽေးတေႃႇမိူင်းၵဝ်းလီၼိူဝ်မႃးၼႆ။ ယွၼ်ႉၼၼ်လႄႈ ၵဝ်းလီၼိူဝ်ၼႆႉ ပေႃးဝႃႈ ၵျပၢၼ်ႇ ဢမ်ႇၵိုတ်းလွင်ႈတႃႇတေတိူဝ်းႁႅင်းသိုၵ်း ဢမ်ႇၼၼ်ၵေႃႈ တႃႇတေၸႂ်ႉတိုဝ်း ขีปนาวุธ ဢၼ်ယိုဝ်းလႆႈၵႆၼၼ်ႉ ၵဝ်းလီၼိူဝ် တေဢမ်ႇပႂ်ႉတူၺ်းလၢႆ၊ ၵဝ်းလီၼိူဝ်ၵေႃႈ ၸၢင်ႈၸႂ်ႉႁႅင်းသိုၵ်း လႆႈၵူႈမိူဝ်ႈ တေႃႇၵျပၢၼ်ႇၼႆၶႃႈၼေႃႈ။ ဢၼ်ၼၼ်ႉ မၼ်းပဵၼ်ၵၢၼ်လွၵ်ႇၵေႃႈဝႃႈၼေႃႈ၊ ယွၵ်ႇၵေႃႈဝႃႈ လွၵ်ႇၵေႃႈဝႃႈ။ ၵူၺ်းၵႃႈ ထၢမ်ဝႃႈ သၼႃႇဢေႇ ထၶၢႆးသီႇၼႆႉ ၵူဝ်ယူႇႁႃႉၼႆ သၼႃႇဢေႇ ထၶၢႆးသီႇၵေႃႈ ဢွၵ်ႇမႃးတွပ်ႇ ဢၼ်ပဵၼ် ၶိမ်ယူဝ်ႇၸွင်ႇၶႃႈၼေႃႈ၊ ဢၼ်ပဵၼ်ၼွင်ႉသၢဝ် ၶွင်ၶိမ်ၸွင်ႇဢုၼ်ႇၼၼ်ႉၶႃႈၼေႃႈ။ သၼႃႇဢေႇ ထၶၢႆးသီႇၵေႃႈ ဢၼ်ပဵၼ်ၽူႈၼမ်းၶွင်ၵျပၢၼ်ႇၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ဢၼ်ႁဝ်းႁဵတ်းသၢင်ႈ ၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၸၼ်ႉၶိုတ်းၵၢပ်ႈၼႆႉ ယွၼ်ႉပိူဝ်ႈႁဝ်းမီးၽေး ဢၼ်တေၸၢင်ႈလုၵ်ႉလၢမ်းႁဝ်းလႆႈၵူႈမိူဝ်ႈ။ မိူဝ်ႈၵူႈပွၵ်ႈတႄႉ ႁဝ်းပဵၼ်တပ်ႉသိုၵ်းၵႅတ်ႇၶႄတူဝ်ၵဝ်ႇ၊ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵၢပ်ႈပၢၼ်မႂ်ႇယဝ်ႉ၊ ၼင်ႇႁိုဝ်ႁဝ်းတေဢမ်ႇၺႃးၽူႈလုၵ်ႉလၢမ်းၼၼ်ႉ ႁဝ်းၵေႃႈတေလႆႈႁၢင်ႈႁႅၼ်း ၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၸၼ်ႉၶိုတ်းၵၢပ်ႈ။ ၵမ်းၼႆႉ ဢၼ်ပဵၼ်ၸွမ်ၽွင်းလူင် ထၶၢႆးသီႇ ၽူႈၼမ်းမိူင်းၵျပၢၼ်ႇၵေႃႈ လၢတ်ႈဝႃႈ တေႁၢင်ႈႁႅၼ်း ႁဵတ်းသၢင်ႈ ขีปนาวุธ ဢၼ်ယိုဝ်းလႆႈၵႆၼႆၶႃႈၼေႃႈ။ ၵမ်းၼႆႉ တင်းသွင်ၽၢႆႇၼႆႉ မၼ်းတေမီး ၶိမ်ၸွင်ႇဢုၼ်ႇ ဢၼ်ပဵၼ်ၽၢႆႇမိူင်းၵဝ်းလီၼိူဝ်၊ ယဝ်ႉၵေႃႈ တေပဵၼ်ၽၢႆႇ သီႇၸိၼ်ႉၽိင် တၢင်းမိူင်းၶႄႇ။ တင်းသွင်ၵေႃႉၼႆႉၵေႃႈ ပဵၼ်ဢူၺ်းလီၼၼ်ႉၶႃႈၼေႃႈ။ ၶိမ်ၸွင်ႇဢုၼ်ႇလႄႈတင်း သီႇၸိၼ်ႉၽိင်ၼႆႉၵေႃႈ ပဵၼ်ဢူၺ်းလီၵၼ်၊ ပဵၼ်ၶွမ်ႇမိဝ်ႇၼိတ်ႉၼင်ႇၵၼ်။ ၵမ်းၼႆႉ ၶႄႇၵေႃႈလၢတ်ႈဝႃႈ ၵျပၢၼ်ႇၼႆႉ တေၸႂ်ႉႁႅင်းသိုၵ်း ဢၼ်ယၢမ်ႈလုၵ်ႉလၢမ်းပိူၼ်ႈၵူႈပွၵ်ႈသေ တေၶိုၼ်းမႃးႁွႆးၵဝ်ႇ။ ယွၼ်ႉၼၼ်လႄႈ ႁဝ်းၵေႃႈတေဢမ်ႇပွႆႇႁႂ်ႈၵျပၢၼ်ႇၼႆႉ လုၵ်ႉလၢမ်းၽႂ်လႂ်လႆႈထႅင်ႈ။ ၶႄႇၵေႃႈတေဢမ်ႇၵွတ်ႇၵႆႇပႂ်ႉတူၺ်းလၢႆ။ တင်းသွင်ၽၢႆႇၼႆႉ ဢွၵ်ႇမႃးတဵၵ်းၵျပၢၼ်ႇၶႃႈၼေႃႈ။ ၵမ်းၼႆႉ ႁဵတ်းသင်လႄႈ ၶႄႇလႄႈၵဝ်းလီၼိူဝ်ၼႆႉ ၶဝ်လၢတ်ႈဢွၵ်ႇပဵၼ်သဵင်လဵဝ်ၵၼ်လႃႇၼႆ ယွၼ်ႉပိူဝ်ႈၵဝ်းလီၼိူဝ်ၵေႃႈ ယၢမ်ႈၺႃးၵျပၢၼ်ႇၼႆႉ ပေႉၵိၼ်မႃး၊ လႄႈဝႃႈ ၵျပၢၼ်ႇၼႆႉ ယဵပ်ႇၶေႃးၶဝ်မႃး။ မိူၼ်ၸိူင်ႉၼင်ႇ ၵဝ်းလီၶဝ်ၼၼ်ႉ ၶဝ်ပဵၼ်ၼၢင်းယိင်းၶဝ်ၼၼ်ႉ သမ်ႉပဵၼ်မိူင်းတီႈဢၼ်မီးၵူၼ်းယိင်းႁၢင်ႈလီၼမ်ၼၼ်ႉၶႃႈၼေႃႈ။ ၵမ်းၼႆႉ ၵျပၢၼ်ႇၼႆႉၵေႃႈ ၵႂႃႇဢဝ်ၵူၼ်းၵဝ်းလီၼိူဝ် ႁူမ်ႈပႃးတင်းၵဝ်းလီတႂ်ႈၶဝ် မိူဝ်ႈၼၼ်ႉတႄႉ ၶဝ်ပႆႇပဵၼ်ဢၼ်ၼိူဝ်ဢၼ်တႂ်ႈၶႃႈၼေႃႈ၊ ၶဝ်ပဵၼ်ဢၼ်လဵဝ်ၵၼ် မိူဝ်ႈၵူႈပွၵ်ႈၶႃႈၼေႃႈ။ ၵမ်းၼႆႉတႄႉ ဢၼ်ပဵၼ်ၵျပၢၼ်ႇၼႆႉၵေႃႈ သမ်ႉပဵၼ်ၵၢပ်ႈပၢၼ်ဢၼ်လုၵ်ႉလၢမ်း ဢဝ်လႅၼ်လိၼ်ပိူၼ်ႈၼၼ်ႉၶႃႈၼေႃႈ၊ မိူဝ်ႈၵူႈပွၵ်ႈ မိူဝ်ႈ 80 ပီတီႈပူၼ်ႉမႃးၼၼ်ႉၶႃႈၼေႃႈ။ ၵမ်းၼႆႉ ၵျပၢၼ်ႇၼႆႉၵေႃႈ ပေႃးဝႃႈၶဝ်ၶဝ်ႈၵႂႃႇမိူင်းလႂ်ၼႆၵေႃႈ မိူင်းလႂ်မီးၼၢင်းယိင်းႁၢင်ႈလီၼႆၵေႃႈ ၶဝ်ၵေႃႈ ၼၢင်းယိင်းႁၢင်ႈလီၸိူဝ်းၼၼ်ႉ မႃးပဵၼ်တၢင်းၵျေႃႇလေႃးၵီႇၶဝ် ယဝ်ႉၵေႃႈ မၢင်ပွၵ်ႈၵေႃႈယိုဝ်းတၢႆ မၢင်ပွၵ်ႈၵေႃႈပွႆႇၵႂႃႇ ႁဵတ်းၼႆ။ ႁဵတ်းၼၼ်လႄႈ ႁဵတ်းႁႂ်ႈၵဝ်းလီၼိူဝ်ၼႆႉ ၸဵပ်းၸႂ်တေႃႇၵျပၢၼ်ႇမႃး တေႃႇထိုင်မိူဝ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ၶႄႇၵေႃႈမိူၼ်ၵၼ်ၼေႃႈ၊ ၼၢင်းယိင်းၶႄႇဝႃႈ ၵူၼ်းၸၢႆးၶႄႇဝႃႈ ၸိူဝ်းၼႆႉ ၼၢင်းယိင်းၶႄႇၵေႃႈ ထုၵ်ႇၵျပၢၼ်ႇၼႆႉ ၵၼ်ႉၸၼ်ဢဝ် မိူဝ်ႈပိုၼ်းမၼ်း မိူဝ်ႈၵူႈပွၵ်ႈၼၼ်ႉၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ၵူၼ်းၸၢႆးၶႄႇၼႆႉၵေႃႈ ထုၵ်ႇၵျပၢၼ်ႇၼႆႉ ၶႃႈတၢႆတင်းၼမ်တင်းလၢႆ။ ၵႃႇလီႇတႂ်ႈၵေႃႈ ပႆႇၸၢင်ႈသူင်ႇၵႂႃႇ ၵူဝ်မၼ်းပဵၼ်ပၢင်တိုၵ်း ၼႃႈယႂ်ႇ ၵူဝ်မၼ်းပဵၼ်ပၢင်တိုၵ်းဢၼ်ဝူင်းၵႂၢင်ႈ။ ၵႃႇလီႇတႂ်ႈၵေႃႈ ဢမ်ႇသူင်ႇၵႂႃႇ၊ ဢေႃႉသထရေးလီးယႃးၵေႃႈ ဢမ်ႇသူင်ႇၵႂႃႇ၊ ၵျႃႇပၢၼ်ႇၵေႃႈ ဢမ်ႇသူင်ႇၵႂႃႇ။ ႁဵတ်းႁႂ်ႈ တူဝ်ႇၼႄႇထရမ်ႉၼႆႉ ၸႂ်လမ်ၼၼ်ႉၶႃႈၼႃႇၼေႃႈ ဝႃႈ သူၸိူဝ်းၼႆႉ ၶီႈၵူဝ်ၼႃႇ၊ ႁဝ်းယၢမ်ႈပၼ်လွင်ႈဢုၼ်ႇၸႂ်သူ၊ ႁဝ်းယၢမ်ႈၸွႆႈထႅမ်သူ ၵူႈၸိူဝ်ႉၵူႈလွင်ႈ။ ဝၼ်းမိူဝ်ႈၼႆႉ ႁဝ်းလူဝ်ႇတၢင်းၸွႆႈထႅမ်ၼႆ သူဢမ်ႇမႃးၸွႆႈႁဝ်းၼႃႇ။ ႁဵတ်းသင်လႄႈ ဢမေႇရိၵၢၼ်ႇသမ်ႉ တေလႆႈဢဝ်တၢင်းၸွႆႈထႅမ် တီႈဢေႃႉသထရေးလီးယႃးလႄႈ တင်းၵျႃႇပၢၼ်ႇၶဝ် တင်းၵႃႇလီႇတႂ်ႈၶဝ်လႃႇၼႆ ယွၼ်ႉပိူဝ်ႈ ဢမေႇရိၵၢၼ်ႇၼၼ်ႉ ၼႂ်းပၢႆးဝူၼ်ႉၶွင်မၼ်းၼႆႉ မၼ်းၵေႃႈပဵၼ်ၵူၼ်းၸႂ်ၵူတ်ႉၵေႃႉၼၼ်ႉၶႃႈၼေႃႈ။ ၵႂၢမ်းမဵဝ်းၵၢၼ်မိူင်းၼႆႉ မၼ်းၵေႃႈဢမ်ႇမီးၽႂ်ၸႂ်လီတႄႉတႄႉၵေႃႈၼႃႇ ၵၢၼ်မိူင်းၵၢၼ်သိုၵ်းၶႃႈၼေႃႈ။ ႁဵတ်းသင်လႄႈ ၶဝ်ၸိူဝ်းၼႆႉၶဝ်ႈၼႆ ပေႃးဝႃႈၶဝ်ၸိူဝ်းၼႆႉၶဝ်ႈၵႂႃႇၼႆ ပွႆႇႁႂ်ႈၶဝ်ၸိူဝ်းၼႆႉ တင်းဢီႇရၢၼ်ႇမၢင်ၵၼ်ၼေႃႈ၊ တင်းတႃဝၼ်းဢွၵ်ႇၵၢင် ႁႂ်ႈတင်းဢီႇရၢၼ်ႇမၢင်ၵၼ် ၵမ်းၼႆႉ ၵျႃႇပၢၼ်ႇ ဢေႃႉသထရေးလီးယႃးၶဝ် ၶဝ်ႈၵႂႃႇၸွမ်းထႅင်ႈမၢင်ၵၼ်။ ၵမ်းၼႆႉ ဢမေႇရိၵၢၼ်ႇၼႆႉ တေထွၼ်ဢွၵ်ႇမႃးႁႄ မႃးပဵၼ်ပီႈယႂ်ႇပိူၼ်ႈၼႆ ပႂ်ႉတူၺ်း။ ပေႃးဢီႇရၢၼ်ႇသုမ်းၼမ်ၼႃႇၼႆ ဢီႇရၢၼ်ႇၸဵပ်းၼႃႇယဝ်ႉ ၵွႆၼမ်ၼႃႇၼႆ ဢမေႇရိၵၢၼ်ႇၵေႃႈတေဝႃႈ ၵိုတ်းပၢင်တိုၵ်းၵၼ်လႄႈ ၵျႃႇပၢၼ်ႇၵေႃႈၵိုတ်းလႄႈ ဢီႇရၢၼ်ႇၵေႃႈၵိုတ်းလႄႈ ဢမေႇရိၵၢၼ်ႇတေမႃးယူႇတူဝ်ၵၢင်မၼ်းၼေႃႈ။ ၼႆႉ ဢမေႇရိၵၢၼ်ႇၼႆႉ မၼ်းဢမ်ႇႁဵတ်းဢၶျွင်ႇၸႃးၼႃႇၶႃႈၼေႃႈ။ မၼ်းဢမ်ႇၶႂ်ႈၶိုင်လွၵ်းလၢႆးၼႆႉၼႃႇၶႃႈၼေႃႈ။ တႄႇဝႃႈ မၼ်းယွၵ်ႇႁႂ်ႈပိူၼ်ႈ မၼ်းၵေႃႈတိုၵ်းပိူၼ်ႈဢဝ်။ ၵမ်းၼႆႉ မၼ်းဢမ်ႇၶႂ်ႈၸၼ်ဢဝ်ပိူၼ်ႈမႃးတိုၵ်းၸွႆႈမၼ်း။ ပေႃးပိူၼ်ႈမႃး မၼ်းၵေႃႈပၢၼ်ႇၽိတ်းပိူၼ်ႈၼႃႇ။ တူဝ်ႇၼႄႇထရမ်ႉၼႆႉ မၼ်းတေၸိူင်ႉၼႆ။ တႄႇဝႃႈ ႁဵတ်းႁႂ်ႈၵျႃႇပၢၼ်ႇလႄႈ ၵဝ်းလီတႂ်ႈၶဝ်ၸိူဝ်းၼႆႉၼေႃႈ ဢေႃႉသထရေးလီးယႃးၶဝ်ၸိူဝ်းၼႆႉ ဢမ်ႇပေႃးမၼ်ႈၸႂ်ၼိူဝ်ဢမေႇရိၵၢၼ်ႇ။ တႄႇဝႃႈ ဝၼ်းမိူဝ်ႈၼႆႉၼႆႉ တေမီးၵျႃႇပၢၼ်ႇ ၵႂႃႇၶူပ်ႉၵၼ် ႁဵတ်းၵေႃႉၵၼ်တင်းဢိၼ်းတီးယႃး၊ ၵမ်းၼႆႉ ၵျႃႇပၢၼ်ႇ ႁဵတ်းၵေႃႉတင်းၵဝ်းလီတႂ်ႈၼေႃႈ၊ ၵျႃႇပၢၼ်ႇၵေႃႈ ႁဵတ်းၵေႃႉၵၼ်တင်းၾိလိပ်ႉပိၼ်း၊ ၵျႃႇပၢၼ်ႇၵေႃႈ ႁဵတ်းၵေႃႉၵၼ်တင်းဢေႃႉသထရေးလီးယႃး။ တႄႇဝႃႈ တေၸၼ်ဢဝ်ၶဝ်ၸိူဝ်းၼႆႉ တင်းၵျႃႇပၢၼ်ႇၼႆႉ မႃးပဵၼ်ၽၼ်းထမိတ်ႉတၢင်းၵၢၼ်သိုၵ်းၼၼ်ႉၼေႃႈ၊ ဢူၺ်းလီတၢင်းၵၢၼ်သိုၵ်းၵၼ်။ ၵမ်းၼႆႉ ထၢမ်ဝႃႈ ပႅတ်ႈဢမေႇရိၵၢၼ်ႇၼႆ မၼ်းၵေႃႈဢမ်ႇပႅတ်ႈၵေႃႈ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ မႃးတင်ႈဝႆႉၼႂ်းတပ်ႉသိုၵ်းၵျႃႇပၢၼ်ႇ။ ၵူၺ်းၵႃႈဝႃႈ လွင်ႈယုမ်ႇၸႂ်ယမ် ဢၼ်မီးၼိူဝ်ႁူဝ်ပၢၵ်ႇၼၼ်ႉၼႃႇၼေႃႈ မၼ်းလူတ်းလူင်းမႃးလိူဝ်မွၵ်ႈ 70 ၼၼ်ႉၼႃႇၼေႃႈ။ မၼ်းပဵၼ်ၸိူင်ႉၼႆ ႁဵတ်းႁႂ်ႈၵျႃႇပၢၼ်ႇၵေႃႈ ၸင်ႇလႆႈမီးၼႅဝ်းတၢင်းပၢႆးဝူၼ်ႉဝႃႈ ႁဝ်းလူဝ်ႇၶိုၼ်းသၢင်ႈဢဵၼ်ႁႅင်းတူဝ်ၵဝ်ႇဢႃႈ။ ၵမ်းၼႆႉ ၶဝ်လႆႈၵႄႈပၵ်းပိူင်လၵ်းမိူင်းၶဝ်၊ ၵျႃႇပၢၼ်ႇၼႆႉ ႁႂ်ႈသူင်ႇႁႅင်းသိုၵ်းဢွၵ်ႇၼွၵ်ႈမိူင်းလႆႈ။ ၵွပ်ႈဝႃႈ ပေႃးဝႃႈၼႆမႃးၼႆ ရတ်ႉသျႃးၵေႃႈဝႃႈ ပေႃးၵျႃႇပၢၼ်ႇႁဵတ်းၸိူင်ႉၼၼ်ၼႆ ႁဝ်းဢမ်ႇလူဝ်ႇပွႆႇၵျႃႇပၢၼ်ႇဝႆႉ၊ ႁဝ်းလူဝ်ႇမၢင်ႉၵျႃႇပၢၼ်ႇဢွၼ်တၢင်းဢႃႈၼႃႇ။ ရတ်ႉသျႃးၵေႃႈ သမ်ႉၶႂ်ႈမၢင်ႉၵျႃႇပၢၼ်ႇ။ ၵမ်းၼႆႉ တီႈရတ်ႉသျႃးၶႂ်ႈမၢင်ႉၵျႃႇပၢၼ်ႇၼႆႉၵေႃႈ မၼ်းပဵၼ်လွင်ႈတီႈ ဢၼ်တီႈၵျႃႇပၢၼ်ႇၼႆႉ ၸွႆႈၶိူင်ႈလၢၵ်ႈၼၢၵ်ႈ ၸွႆႈၵိရိယႃႇမၼ်းၼႆႉၵွၼ်ႇၼေႃႈ ႁဝ်းဝႃႈၼေႃႈ ၸွႆႈဢလႆႇမၼ်းၼႆႉၶႃႈၼေႃႈ ဢၼ်တႃႇတေႁဵတ်းၶိူင်ႈလၢၵ်ႈၼၢၵ်ႈၶွင်ယူႇၶရဵၼ်းၼၼ်ႉၼႃႇၼေႃႈ။ ၵျႃႇပၢၼ်ႇႁႂ်ႈၸွႆႈတၢင်းၼႆႉ မၼ်းၵေႃႈဢမ်ႇၸွႆႈလႆႈၵမ်းသိုဝ်ႈဢဝ်ၼႃႇၶႃႈၼေႃႈ။ ၵျႃႇပၢၼ်ႇၵေႃႈလႆႈဝႃႈ ႁဝ်းလႆႈၸွႆႈတၢင်းၵဵဝ်ႇၶွင်ႈၼႂ်းလွင်ႈၵၢၼ်တူၺ်းထိုင် လွင်ႈယူႇၵိၼ်ၵူၼ်းမိူင်း ဢမ်ႇဝႃႈၼမ်ႉၼႆႉ ဝႃႈၾႆးၼႆႉၼေႃႈ လွင်ႈငိုၼ်းတွင်း တႃႇတေၸႂ်ႉတိုဝ်း တႃႇပူၵ်းပွင်ၵူၼ်းမိူင်းယူႇၶရဵၼ်းၼၼ်ႉၼႆႉ ၵျႃႇပၢၼ်ႇသမ်ႉပၼ်ၶေႃႈမၼ်ႈၵႅၼ်ႇတီႈယူႇၶရဵၼ်း ၵျႃႇပၢၼ်ႇၵေႃႈလႆႈၸွႆႈယူႇၶရဵၼ်းတီႈၼႆႈ။ သင်ဝႃႈရတ်ႉသျႃးၵေႃႈ မၵ်းမၼ်ႈဢဝ်ၵျႃႇပၢၼ်ႇၼၼ်ႉ ပဵၼ်ၽူႈၶဵၼ်ၵႂႃႇၼႃႇၶႃႈၼေႃႈ။ ၵမ်းၼႆႉ တၢင်းၵဝ်းလီၼိူဝ်ၵေႃႈ မၵ်းမၼ်ႈၵျႃႇပၢၼ်ႇၼႆႉ ပဵၼ်ၽူႈၶဵၼ်ၵႂႃႇ။ ၵမ်းၼႆႉ ၶႄႇၵေႃႈ မၵ်းမၼ်ႈၵျႃႇပၢၼ်ႇ ပဵၼ်ၽူႈၶဵၼ်ၵႂႃႇၼေႃႈ။ ၵမ်းၼႆႉ ၵျႃႇပၢၼ်ႇၵေႃႈ တူၺ်းႁႃတၢင်းလႂ်ၵေႃႈ ပဵၼ်ၽူႈၶဵၼ်မႁႃႇဢမ်းၼၢတ်ႈ လွင်ႈသၢမ်ၽၢႆႇၼႆႉ ယၼ်မၼ်းဝႆႉၵူႈၽၢႆႇ။ မၼ်းၵေႃႈ တၢင်ႇဝႃႈ ၵျႃႇပၢၼ်ႇၵေႃႈ ႁၼ်ဝႃႈ ႁဝ်းလူဝ်ႇႁဵတ်းၵေႃႉဢိၼ်းတီးယႃး၊ ဢိၼ်းတီးယႃးၵေႃႈ တူဝ်မၼ်းလႆႈႁဵတ်းၵေႃႉရတ်ႉသျႃးၼၼ်ႉၼႃႇၼေႃႈ၊ ႁဵတ်းၵေႃႉရတ်ႉသျႃး။ ၵူၺ်းၵႃႈ ရတ်ႉသျႃးသမ်ႉ ပဵၼ်ၶွမ်ႇမိဝ်ႇၼိတ်ႉၼႃႇ၊ မၼ်းႁဵတ်းၵေႃႉတင်းရတ်ႉသျႃးၼႆႉ မၼ်းၵေႃႈ ၸႂ်ယႂ်ႇသိုဝ်ႉၶိူင်ႈလၢၵ်ႈၼၢၵ်ႈ တီႈရတ်ႉသျႃး။ ၵူၺ်းၵႃႈ ရတ်ႉသျႃးလႄႈ ၶႄႇသမ်ႉ ပဵၼ်ဢူၺ်းလီၵၼ်။ ၵမ်းၼႆႉ ဢိၼ်းတီးယႃးလႄႈ ၶႄႇသမ်ႉ ပဵၼ်ၽူႈၶဵၼ်ၵၼ်ႁဵတ်းၼႆ ၵေႃႈမီးတၢင်းလိူၵ်ႈၼႃႇၼေႃႈ။ ၽူႈၶဵၼ်ၶွင်ၽူႈၶဵၼ်ၼၼ်ႉၵေႃႈ လႆႈပဵၼ်ဢူၺ်းၵေႃႉၼႃႇၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵျႃႇပၢၼ်ႇၼႆႉၵေႃႈ တူၺ်းႁႃၼႂ်းဢေးသျႃးၼႆႉ ဢၼ်မၼ်းတေလႅပ်ႈပိုင်ႈဢိင်လႆႈတႄႉတႄႉ မၼ်းၵေႃႈမီးၽႂ်ၼႃႇၶႃႈၼေႃႈ။ ပဵၼ် ၼႂ်းဢေးသျႃးၼႆႉ မၼ်းပဵၼ်ၽူႈၶဵၼ်ပဵၼ်မူတ်းယဝ်ႉၼႃႇၶႃႈၼေႃႈ။ ဢၼ်ပဵၼ်သၢမ် ဢၼ်ပဵၼ်မိူင်းယႂ်ႇၵေႃႈ ႁဝ်းဝႃႈၼေႃႈ။ မိူၼ်ၸိူင်ႉၼင်ႇ ၶႄႇၼႆႉ ၵဝ်းလီၼိူဝ်ၼႆႉ ရတ်ႉသျႃးၼႆႉ သၢမ်ၽၢႆႇၼႆႉ လႆႈပဵၼ်ၽူႈၶဵၼ်ၵျႃႇပၢၼ်ႇတဵမ်တူဝ်။ ၵမ်းၼႆႉ ၼင်ႇႁိုဝ်ၵျႃႇပၢၼ်ႇၵေႃႈ တေမီးႁႅင်းမႃးတေႃႇလွင်းတေႃႇၶဝ်သၢမ်တူဝ်ၼႆႉၼႆ ၵေႃႈလႆႈၸၼ်ဢဝ်ဢိၼ်းတီးယႃး ၸၼ်ဢဝ်ဢေႃႉသထရေးလီးယႃးၼေႃႈ ယဝ်ႉၵေႃႈ ၸၼ်ဢဝ်ၾိလိပ်ႉပိၼ်း။ ၾိလိပ်ႉပိၼ်းၼႆႉ တေယူႇၼႂ်းဢႃႇသီႇယၢၼ်ႇၼေႃႈၶႃႈၼႃႇ။ ၸၼ်ဢဝ်ၾိလိပ်ႉပိၼ်းၼႆႉ ၶဝ်ႈမႃးၼေႃႈ ယဝ်ႉၵေႃႈ တင်းၵဝ်းလီတႂ်ႈ မႃးႁူမ်ႈၵၼ်။ တင်းသွင်ၵေႃႉၼႆႉ သင်ၸိူဝ်ႉဝႃႈ မီးပၢင်တိုၵ်းမႃးၼႆ ၶႃႈၸၢင်ႈႁူမ်ႈၵၼ်ၶႃႈၼေႃႈ တင်းၵဝ်းလီတႂ်ႈၼႆႉ။ ပေႃးဝႃႈၼႂ်းပိုၼ်းဝႃႈ ၼႂ်းၵဝ်းလီတႂ်ႈၼႆႉၵေႃႈ ၸဵပ်းၸႂ်ၼိူဝ်ၵျႃႇပၢၼ်ႇ မိူၼ်ၸိူင်ႉၶႃႈဝႃႈမိူဝ်ႈၵႆႈၶႃႈၼေႃႈ။ ယွၼ်ႉပိူဝ်ႈၵျႃႇပၢၼ်ႇၼႆႉ ယၢမ်ႈပေႉၵိၼ်ၵဝ်းလီၼိူဝ် ၵဝ်းလီတႂ်ႈ တင်းၵဝ်းလီၼိူဝ်ၼၼ်ႉၶႃႈၼေႃႈ။ ယၢမ်ႈပေႉၵိၼ်မႃး ၼႂ်းမိူဝ်ႈၵူႈပွၵ်ႈၼႂ်းပိုၼ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ယၢမ်ႈပေႉၵိၼ်ၼႆသေတႃႉၵေႃႈ ၵမ်းလိုၼ်းသုတ်း မၼ်းႁဵတ်းၵေႃႉၵၼ်လႆႈၼႃႇ။ ၼႂ်းၵၢၼ်မိူင်းၼႆႉ မၼ်းယူႇတီႈ